သုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 10 ၼႆႉၼေႃႈ၊ လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ၊ ၶၢဝ်းယၢမ်း 11 မူင်း 38 ၼႃးထီးၶႃႈ။ ပုၼ်ႈဝႃႈ ပီႈၼွင်ႉတႆးၶႃႈၼႆႉၵေႃႈ တေၼွၼ်းၵၼ်ယဝ်ႉၵေႃႈမီးၼႆႉၼေႃႈ၊ တေပႆၼွၼ်းၵေႃႈမီးၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶၢဝ်ႇတႆးၼႆႉ တေမီး သီႇႁူဝ်ၶေႃႈၶၢဝ်ႇၼႆႉၼေႃႈ၊ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ၊ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး 30,000 ပၢႆ ၼႄၵၢင်ၸႂ် သၢၼ်ၶတ်း လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် လုမ်း UN လၢတ်ႈဝႃႈၼႃႇ လွင်ႈဢမေႇရိၵၢၼ်ႇၼႆႉၼေႃႈ ဢဝ်ၽူႈဢွၼ်ႁူဝ် ဢီႇရၢၼ်းတၢႆၼၼ်ႉၼႃႇ ပူၼ်ႉပႅၼ်မၢႆမီႈၵူႈမိူင်းမိူင်း။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၸွႆႈပေႃႈမႄႈၵူၼ်းမိူင်း ႁဵတ်းၶူဝ်လႄႈ မႄးသဵၼ်ႈတၢင်းသၢႆတၢင်းၼႆႉၼေႃႈ ၼႂ်းၸႄႈဝဵင်းၼမ်ႉၸၢင် မိူင်းၼၢႆးၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသီႇ မၢၵ်ႇလူင်တႅၵ်ႇတီႈဝဵင်းၵူတ်ႉၶၢႆ မီးၵူၼ်းမၢတ်ႇၸဵပ်းၸဵတ်းၵေႃႉ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႂ်းၶျွင်ႈယူႇထုပ်ႉၶႃႈ ၸၢႆးယႂ်ႇၼုမ်ႇၼႆႉၼေႃႈ၊ သင်ဝႃႈထုၵ်ႇၸႂ် ၶျွင်ႈယူႇထုပ်ႉၶႃႈ ၸၢႆးယႂ်ႇၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ၊ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢမ်ႇဝႃႈတေပဵၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇၵူႈလွင်ႈလွင်ႈၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယႂ်ႇၼုမ်ႇၵူႈၵေႃႉၶႃႈ။ ဢေႃႈၶႃႈ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး 30,000 ပၢႆ ၼႄၵၢင်ၸႂ် သၢၼ်ၶတ်း လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ ယွၼ်ႉသိုၵ်းမၢၼ်ႈ မီးလွင်ႈပူၼ်ႉပႅၼ် လူလၢႆၶႃႈႁႅမ်တၢႆ ပေႃႈမႄႈၵူၼ်းမိူင်း ၼႂ်းမိူင်းတႆး ဢမ်ႇထၢတ်ႇဢမ်ႇဝၢႆးသေ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ၼပ်ႉႁူဝ်မိုၼ်ႇ ဢွၵ်ႇၼႄၵၢင်ၸႂ် တေႃႇလၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 10 လိူၼ်ထူၼ်ႈ 7 2020 လိူၼ် 8 လွင် 6 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်း ၵၢင်ၼႂ်ၸဝ်ႉ 7 မူင်း သင်ႇၶၸဝ်ႈလႄႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းၵျွၵ်ႉမႄး ႁူမ်ႈၵၼ်တင်းၼမ် ဢမ်ႇယွမ်း 30,000 ပၢႆ ၼႄၵၢင်ၸႂ် သၢၼ်ၶတ်း လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ ဢၼ်ပူၼ်ႉပႅၼ်လူလၢႆ ၶႃႈႁႅမ်တၢႆၵူၼ်းမိူင်းတႆး ဢမ်ႇထၢတ်ႇဢမ်ႇဝၢႆးၼၼ်ႉသေ ၵူၼ်းမိူင်းလႆႈၵႂႃႇႁူမ်ႈတုမ် ႁူမ်ႈတူဝ်ၵၼ် တီႈႁိမ်းလၢၼ်ႉၶၢႆၼမ်ႉမၼ်း ၽၢႆႇတူၵ်းဝၢၼ်ႈၶူဝ်မုင်း ၼိူဝ်သဵၼ်ႈတၢင်းလူင်ဝဵင်းလိူဝ်ႇ လႃႈသဵဝ်ႈသေ မုင်ႈၼႃႈ ပႆတၢင်းၶဝ်ႈၵႂႃႇၼႂ်းဝဵင်းၵျွၵ်ႉမႄးၼႆယဝ်ႉ။ ၵူၺ်းၵႃႈ မိူဝ်ႈၵူၼ်းမိူင်းၼႄၵၢင်ၸႂ် ထိုင်တီႈတၢင်းၽႄ တီႈၽႄၶဝ်ႈၵႂႃႇၼႂ်းဝဵင်းၵျွၵ်ႉမႄးၼၼ်ႉ ၸဝ်ႈၼႃႈတီႈပူႇလိၵ်ႉ ႁႄႉႁၢမ်ႈဢမ်ႇပၼ်ၶႂၢင်ႉၶဝ်ႈၵႂႃႇၼႂ်း ၼႄၵၢင်ၸႂ်ၼႂ်းၵၢင်ဝဵင်းၵျွၵ်ႉမႄးၼႆသေ မီးလွင်ႈဢဝ်ၶိူင်ႈၵမ်ႉၵႅမ် မႆႉၶၢတ်ႇလဵၵ်းၼၢမ်ၼၼ်ႉ ပိၵ်ႉဢိုတ်းသဵၼ်ႈတၢင်းၶဝ်ႈဝဵင်းဝႆႉ။ ဝၢႆးၼၼ်ႉ ၽူႈမီးပုၼ်ႈၽွၼ်း လႆႈဢုပ်ႇဢူဝ်းငူပ်ႉငီႉၵၼ် ၵႅပ်ႉၵမ်းၼိုင်ႈသေ ၵူၼ်းမိူင်း ဢၼ်ၵူၼ်းမိူင်းလႆႈႁူမ်ႈၵၼ် ၸတ်းႁဵတ်းပၢင်ၼႄၵၢင်ၸႂ် ပွၵ်ႈၵမ်းၼႆႉၵေႃႈ ယွၼ်ႉဝႃႈ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ၼႆႉၼေႃႈ 2020 ယၢမ်းၵၢင်ၼႂ် 9 မူင်း 30 မိၼိတ်ႉၼၼ်ႉ သိုၵ်းမၢၼ်ႈ တပ်ႉ ၶလယ 23 ၵႂႃႇတီႈဝၢၼ်ႈဢႅင်းၵီး ၸႄႈဝဵင်းၵျွၵ်ႉမႄးသေ တဵၵ်းႁႂ်ႈလုင်းမွင်ႇၶႄႇ ဢႃႇယု 56 ပီ ၵႂႃႇသူင်ႇတၢင်းတီႈဝၢၼ်ႈပၢင်ၵႅၼ် ဢိူင်ႇႁၢႆးၵုၺ် ၼႆလႄႈ ၵွၼ်ႇသိုၵ်းမၢၼ်ႈတေဢွၵ်ႇ ဝၢၼ်ႈဢႅင်းၵီးၼၼ်ႉ သမ်ႉသိုၵ်းမၢၼ်ႈမီးလွင်ႈဢဝ်ၵွင်ႈယိုဝ်းသႂ်ႇတီႈႁိူၼ်းပႃႈၼၢႆးသႂ် ဢႃႇယု 55 ပီလႄႈ မၢၵ်ႇၵွင်ႈတိူဝ်ႉၸပ်းၺႃးပႃႈၼၢႆးသႂ် တီႈဢႅဝ်လႄႈ တီႈၶႃၽၢႆႇသၢႆႉမၼ်းၼၢင်း ထႅင်ႈတွၼ်ႈၼိုင်ႈ။ မိူဝ်ႈၵႂႃႇႁွတ်ႈထိုင်တီႈဝၢၼ်ႈပၢင်ၵႅၼ်ၼၼ်ႉ သိုၵ်းမၢၼ်ႈမီးလွင်ႈထၢင်ႇထိမ် လုင်းမွင်ႇၶႄႇဝႃႈ ၼႂ်းဝၢၼ်ႈၼၼ်ႉ ၸွင်ႇမီးၵူၼ်းယူႇၼႆသေ လုင်းမွင်ႇၶႄႇၵေႃႈတွပ်ႇဝႃႈ ဢမ်ႇလႅပ်ႈမီးၽႂ်ယူႇယဝ်ႉ၊ လႅပ်ႈတေပၢႆႈၵႂႃႇယူႇတီႈလွတ်ႈၽေးမူတ်းယဝ်ႉ။ ဝၢႆးၼၼ်ႉ လႆႈႁၼ်လုင်းသူႉလႅၼ်ႈပၢႆႈဢွၵ်ႇႁိူၼ်းလႄႈ သိုၵ်းမၢၼ်ႈယိုဝ်းသႂ်ႇ လုင်းသူႉ ဢႃႇယု 60 ပီ လႆႈလူႉတၢႆထင်တီႈၵမ်းလဵဝ်။ ဝၢႆးၼၼ်ႉ သိုၵ်းမၢၼ်ႈ ပေႃႉထူပ်းလုင်းမွင်ႇၶႄႇ ထိုင်တီႈပေႃးလိုမ်းတူဝ်ၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း ၶုၼ်လူင်မၢၼ်ႈဢိူင်ႇၶဝ် လၢမ်းၶၢတ်ႈဝႆႉဝႃႈ ၼႂ်းဝၼ်းၼႄၵၢင်ၸႂ်ၼႆႉ တေမီးၵူၼ်းမိူင်း ဢွၵ်ႇမႃးၼႄၵၢင်ၸႂ် ႁူဝ်မိုၼ်ႇမၼ်းၵူၺ်းၼႆသေတႃႉ ၽိူဝ်ႇထိုင်မႃး မိူဝ်ႈၼႆႉသမ်ႉ ၵူၼ်းမိူင်းဢွၼ်ၵၼ်ဢွၵ်ႇမႃးၼပ်ႉႁူဝ်မိုၼ်ႇ တေလႆႈႁၼ်ဝႃႈ ပဵၼ်ၽၢင်ႁၢင်ႈၵူၼ်းမိူင်း ၼႂ်းၸႄႈဝဵင်းၵျွၵ်ႉမႄး ၽွမ်ႉပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ႈၵၼ်သၢၼ်ၶတ်း လၢႆးႁဵတ်းလၢႆးသၢင်ႈ တပ်ႉသိုၵ်းမၢၼ်ႈၼႃႇ။ ယွၼ်ႉၼႂ်းပၢႆႉၼၼ်ႉၵေႃႈ တႅမ်ႈဝႆႉဝႃႈ ဢမ်ႇလူဝ်ႇတပ်ႉမတေႃႇမိူၵ်ႈ ၶႃႈႁႅမ်တၢႆၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်း။ တႅမ်ႈဝႆႉပႃး ၽႃႇသႃႇတႆး မၢၼ်ႈ ဢင်းၵိတ်ႉ ပႃးယူႇယဝ်ႉ။ ၵူၼ်းၼႄၵၢင်ၸႂ်တင်းမူတ်း လႆႈပႆၶဝ်ႈၵႂႃႇၼႂ်းဝဵင်းလူင် ၽၢႆႇတူၵ်းၵၢတ်ႇလူင်ဝဵင်းၵျွၵ်ႉမႄး တေႃႇထိုင်ၶူဝ်ၼမ်ႉၸၢဝ်းငၢဝ်းသေ ၶိုၼ်ႈပႆ ၶိုၼ်ႈၽၢႆႇဢွၵ်ႇၵၢတ်ႇလူင် သဵၼ်ႈတၢင်းၵႂႃႇပွၵ်ႉၼမ်ႉတုမ်ယဝ်ႉ လႆႈၶိုၼ်းဢွၵ်ႇဝဵင်းၵႂႃႇထိုင်တီႈတၢင်းၽႄ တီႈတေၶဝ်ႈဝဵင်းၼၼ်ႉ ပၢင်ၼႄၵၢင်ၸႂ် ယဝ်ႉတူဝ်ႈၵႂႃႇ မိူဝ်ႈၶၢဝ်းယၢမ်း 11 မူင်း ၵၢင်ဝၼ်းၼၼ်ႉၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ၼႃႈပီႈၼွင်ႉ တႆးၶႃႈ ဝဵင်းၵျွၵ်ႉမႄးၼႆႉၼေႃႈ ၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် ပီႈၼွင်ႉတႆးၶႃႈ တီႈဢၼ်မီးၼမ်ႉၵတ်ႉတၢင်းၶႅၼ်ႇ ယဝ်ႉၵေႃႈ ႁတ်းႁၢၼ်ၼႆႉၼေႃႈ တေလႆႈဝႃႈပဵၼ်ဝဵင်း တီႈႁႅၵ်ႈ တီႈဢွၼ်တၢင်းသုတ်းၵေႃႈဝႃႈလႆႈၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈႁဵတ်းႁႂ်ႈသိုၵ်းမၢၼ်ႈႁၼ်ဝႃႈ ႁဝ်းၶႃႈဢမ်ႇၵူဝ်သိုၵ်းမၢၼ်ႈယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ သင်ဝႃႈႁဝ်းၶႃႈဢွၼ်ၵၼ်ၵူဝ်ႁႄသေလႄႈ ဢမ်ႇႁတ်းလုၵ်ႉမႃးၼႄၵၢင်ၸႂ် ဢမ်ႇႁတ်းမႃးသၢၼ်ၶတ်းသိုၵ်းမၢၼ်ႈၼႆၵေႃႈ သိုၵ်းမၢၼ်ႈၵေႃႈတေၶႃႈတၢႆၼႆႉၼေႃႈ လူလၢႆ ႁႅမ်တၢႆ ၶႃႈတၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ။ မိူၼ်ႁဝ်းၶႃႈလႆႈႁၼ် မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၸိူင်ႉၼၼ်ဝႆႉယူႇၼႆႉၼေႃႈ။ သင်ဝႃႈႁဝ်းၶႃႈၽွမ်ႉႁူမ်ႈၵၼ်ၼႆ ဝၼ်းၼိုင်ႈ သိုၵ်းမၢၼ်ႈၼႆႉၵေႃႈ တေဢမ်ႇႁတ်းႁဵတ်းႁၢႆႉလႄႈ ဢမ်ႇႁတ်းႁႅမ်တၢႆၵူၼ်းမိူင်း ၼႂ်းမိူင်းၸိုင်ႈတႆးၶႃႈ ထႅင်ႈၵေႃႈ ၸၢင်ႈပဵၼ်လႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ႁႅင်းၸႂ်တႄႉတႄႉၼႆႉၼေႃႈ။ ပီႈၼွင်ႉတႆးၶႃႈ ႁတ်းႁၢၼ်လႄႈ ဢမ်ႇၵူဝ်သိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တေလႆႈမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ လွင်ႈ UN လၢတ်ႈဝႃႈ လွင်ႈဢမေႇရိၵၢၼ်ႇ ဢဝ်ၽူႈဢွၼ်ႁူဝ်ဢီႇရၢၼ်းတၢႆၼၼ်ႉၼႃႇ ပူၼ်ႉပႅၼ်မၢႆမီႈၵူႈမိူင်းမိူင်း။ ၽူႈမီးၸၼ်ႉၼႂ်းၸုမ်းၸၢတ်ႈၸိုင်ႈလုမ်ႈၾႃႉ UN လၢတ်ႈဝႃႈ လွင်ႈဢမေႇရိၵၢၼ်ႇ ဢဝ်ႁူၼ်းသေၼေႃႈ ပိုတ်းယိုဝ်းၸွမ်သိုၵ်း ၶႃႇသဵမ်ႇၼႆႉၼေႃႈ သူႇလေႇမႃႇၼီႇ ဢၼ်ပဵၼ်ၽၢႆႇႁူမ်ႇလူမ်ႈ ၸုမ်းသိုၵ်းၶိုၵ်ႉတွၼ်းမိူင်းဢီႇရၢၼ်းတၢႆၼၼ်ႉ ဢမေႇရိၵၢၼ်ႇပူၼ်ႉပႅၼ်မၢႆမီႈၵူႈမိူင်းမိူင်း ဝႃႈၼႆ။ ၶၢဝ်ႇ BBC ဢွၵ်ႇဝႆႉဝႃႈ မိူဝ်ႈဝႃး ဝၼ်းထီႉ 9 လိူၼ်ထူၼ်ႈ 7 2020 ၼႆႉၼေႃႈ လိူၼ် 8 လွင်ႈ 5 ၶမ်ႈ ပီတႆး 2114 ၼႆႉ ဢွၵ်ႇဝႆႉဝႃႈ ၼႂ်းၽိုၼ်လိၵ်ႈလၢႆးငၢၼ်းၼၼ်ႉၼႃႇ ဢၼ်ယဵတ်ႉၵႃႇလမၢတ်ႉၼႆႉၼေႃႈ ၽူႈမီးၸၼ်ႉၼႂ်း UN လၢတ်ႈဝႆႉပႃး လွင်ႈဢမေႇရိၵၢၼ်ႇ ဢဝ်ႁူၼ်းသေ ပိုတ်းယိုဝ်းၸွမ်သိုၵ်း ၶႃႇသဵမ်ႇ သူႇလေႇမႃႇၼီႇ တၢႆထၢင်ႇတီႈ ၽွင်းတိုၵ်ႉၶီႇလူတ်ႉၵႂႃႇတီႈဝၢင်းႁိူဝ်းမိၼ် ဢၼ်မီးၼႂ်းမိူင်းဢီႇရၢၵ်ႈၼၼ်ႉၼႃႇ ၽၢႆႇဢမေႇရိၵၢၼ်ႇ ဢမ်ႇမီးလွင်ႈၼႄသၢၵ်ႈသေႇလၵ်းထၢၼ် တဵမ်တဵမ်ထူၼ်ႈထူၼ်ႈ လႆႈသင်လႄႈ ပူၼ်ႉပႅၼ်မၢႆမီႈၵူႈမိူင်းမိူင်း ဝႃႈၼႆ။ ႁွင်ႈၵၢၼ်ၽၢႆႇၼွၵ်ႈမိူင်းဢမေႇရိၵၢၼ်ႇ တွပ်ႇလၢတ်ႈၵၢဝ်ႇၼႄၶိုၼ်းဝႃႈ ၽူႈမီးၸၼ်ႉၼႂ်းၸုမ်းၸၢတ်ႈၸိုင်ႈလုမ်ႈၾႃႉ UN မီးပၼ်ၼႃႈတၢင်းၼိူဝ် ၸုမ်းၵေႃႇၵၢၼ်ႁၢႆႉၵူၺ်း လႆႈႁၼ်ၼႂ်းၶၢဝ်ႇ BBC ဢွၵ်ႇဝႆႉၼင်ႇၼႆ။ ဝၢႆးသေၸွမ်သိုၵ်း ၶႃႇသဵမ်ႇ သူႇလေႇမႃႇၼီႇ တၢႆယဝ်ႉ ဢမ်ႇပႆႇတၼ်းႁိုင်သင် ၽၢႆႇႁူမ်ႇလူမ်ႈမိူင်းဢမေႇရိၵၢၼ်ႇၵေႃႈ ဢွၵ်ႇမႃးလၢတ်ႈဝႃႈ ဢၼ်လႆႈၶႃႈႁႅမ်တၢႆပႅတ်ႈ ၸွမ်သိုၵ်းၶႃႇသဵမ်ႇၼႆႉ ပဵၼ်ပုၼ်ႈတႃႇၵႅတ်ႇၶႄႁႄႉၵင်ႈ လွင်ႈလွတ်ႈၽေးၵူၼ်းမိူင်းဢမေႇရိၵၢၼ်ႇၵူၺ်းၼႆယူႇ။ ၸွမ်သိုၵ်းၶႃႇသဵမ်ႇ သူႇလေႇမႃႇၼီႇၼႆႉ ပဵၼ်ၽူႈႁူမ်ႇလူမ်ႈ ၸုမ်းၶိုၵ်ႉတွၼ်းမိူင်းဢီႇရၢၼ်းလႄႈ ပဵၼ်ၵူၼ်းၵေႃႉဢၼ်မီးဢေႃးၸႃႇ ဢိၵ်ႇတင်းပဵၼ်ၵေႃႉဢၼ်မီးဢမ်းၼၢတ်ႈၵေႃႉၼိုင်ႈသေ ထုၵ်ႇတပ်ႉၵၢင်ႁၢဝ်ဢမေႇရိၵၢၼ်ႇ ဢဝ်တရူၼ်းၵႂႃႇပိုတ်းယိုဝ်းတၢႆ မိူဝ်ႈဝၼ်းထီႉ 3 2020 ယၢမ်းၵၢင်ၶိုၼ်း ၽွင်းတိုၵ်ႉၶီႇလူတ်ႉ တေၵႂႃႇၵႂၢင်းႁိူဝ်းမိၼ်ၼႆႉၼေႃႈ ဢၼ်မီးၼႂ်းမိူင်းဢီႇရၢၵ်ႈ ဢၼ်ၸွမ်သိုၵ်းၶႃႇသဵမ်ႇ သူႇလေႇမႃႇၼီႇ လႆႈတၢႆၼၼ်ႉ ပဵၼ်ယွၼ်ႉၵူၼ်းမိူင်းဢီႇရၢၼ်ႇ ပွင်ၶႃပၼ်ဢမေႇရိၵၢၼ်ႇ ဝႃႈၼႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 2020 လိူၼ် 7 လွင်ႈ 4 ၶမ်ႈ ပီတႆး 2114 ၼီႈ ႁွင်ႈၵၢၼ်ၽၢႆႇတပ်ႉတတြႃး မိူင်းဢီႇရၢၼ်ႇ လႆႈပၼ်တၢမ်ႇတၢႆၶိုၼ်း ၼႃႈမိူင်း ၵူၼ်းမိူင်းဢီႇရၢၼ်ႇ ဢၼ်မီးၸိုဝ်ႈဝႃႈ ၵေႃႉဢၼ်ဢဝ်ၶၢဝ်ႇငၢဝ်း လွင်ႈတူင်ႉၼိုင်ၸွမ်သိုၵ်း ၶႃႇသဵမ်ႇ သူႇလေႇမႃႇၼီႇ သူင်ႇပၼ်တီႈသၢႆလပ်ႉ ဢမေႇရိၵၢၼ်ႇ လႄႈ သၢႆလပ်ႉ ဢိတ်ႇသရေးၼၼ်ႉယဝ်ႉ ဝႃႈၼႆ။ ယွၼ်ႉဢမေႇရိၵၢၼ်ႇ ဢဝ်ၸွမ်သိုၵ်း ၶႃႇသဵမ်ႇ တၢႆလႄႈ ၵူၼ်းမိူင်းဢီႇရၢၼ်ႇ ဢမ်ႇႁၢၼ်ႉၸႂ် ဢမေႇရိၵၢၼ်ႇတႄႉတႄႉ ဝႃႈဝႃႈယူႇယဝ်ႉ။ မိူဝ်ႈပူၼ်ႉမႃး ဢမ်ႇပႆႇတၼ်းႁိုင်သင် လူင်ပွင်ၸိုင်ႈမိူင်းဢီႇရၢၼ်ႇ ပိုၼ်ၽၢဝ်ႇဝႃႈ ၸွမ်သိုၵ်းမိူင်းဢမေႇရိၵၢၼ်ႇ ထႅင်ႈၵူၼ်း 35 ၵေႃႉ ႁၼ်တီႈလႂ် ဢွင်ႈတီႈလႂ်ၵေႃႈယဝ်ႉ တီႉၺွပ်းလႆႈၵမ်းသိုဝ်ႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလၢတ်ႈလႄႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ UN ၼႆႉၼေႃႈ လၢတ်ႈဝႃႈ လွင်ႈမိူင်းဢမေႇရိၵၢၼ်ႇ ၶႃႈႁႅမ်တၢႆပႅတ်ႈ ၸွမ်သိုၵ်း ၶႃႇသဵမ်ႇ ၼႆႉၼေႃႈ တီႈဢၼ်ပဵၼ် ၽူႈၵွၼ်းတပ်ႉသိုၵ်းၶိုၵ်ႉတွၼ်း ၶွင်မိူင်းဢီႇရၢၼ်ႇ တၢႆၼၼ်ႉၼႆႉၼေႃႈ ပူၼ်ႉပႅၼ်မၢႆမီႈ ၵူႈမိူင်းမိူင်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇလႆႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 2020 ၼႆႉၼေႃႈ လိူၼ် 8 လွင်ႈ 3 ၶမ်ႈ ပီတႆး 2114 ၼီႈၼၼ်ႉၼႆႉၼေႃႈ ၵေႃႈ သိုၵ်းတပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ဢၼ်ပၵ်းသဝ်းဝႆႉတီႈၼႂ်းၸႄႈဝဵင်းၼမ်ႉၸၢင် လႄႈ မိူင်းၼၢႆး ၸွႆႈပေႃႈမႄႈၵူၼ်းမိူင်းၼႆႉၼေႃႈ ႁဵတ်းသဵၼ်ႈတၢင်းသၢႆတၢင်း ၼႂ်းဝၢၼ်ႈၼႂ်းဢိူင်ႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈပဵၼ် ၼႃႈတီႈပုၼ်ႈၽွၼ်းၼႆႉၼေႃႈ ၶွင်တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တေမႃးႁဵတ်းသဵၼ်ႈတၢင်းသၢႆတၢင်းပၼ် ယဝ်ႉၵေႃႈ ႁဵတ်းၽွၼ်းလီပၼ် ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ် ထႆသူၼ်ထႆၼႃး ၸႃႉၵႂႃႇၸိူဝ်းၼႆႉၼေႃႈ ႁဵတ်းလႆႈၵူႈၸိူဝ်ႉၵူႈလွင်ႈၼႆႉၼေႃႈ။ ၵေႃႈဝႃႈ ပဵၼ်သိုၵ်းပေႃႈမႄႈၵူၼ်းမိူင်းၼႆႉၼေႃႈ သိုၵ်းၵေႃႈပဵၼ်ၵူၼ်းမိူင်း ၵူၼ်းမိူင်းၵေႃႈပဵၼ်ၵူၼ်းသိုၵ်းၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇမေႃႁၵ်ႉၵၼ်လႄႈ လူဝ်ႇမေႃၸွႆႈထႅမ်ၵၼ်ၼႆႉၼေႃႈ ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆႉၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမႃးၶိုၼ်းမိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈၽွမ်ႉႁူမ်ႈၵၼ်တႄႉတႄႉၶႃႈ။ ဢမ်ႇဝႃႈပေႃႈမႄႈၵူၼ်းမိူင်းၵေႃႈလီ တပ်ႉသိုၵ်းၵေႃႈလီၼႆႉၼေႃႈ လူဝ်ႇမေႃႁၵ်ႉၵၼ် လူဝ်ႇမေႃၸွႆႈထႅမ်ၵၼ် လူဝ်ႇလႆႈမေႃပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ႁဝ်းၶႃႈယႃႇပေဝူၼ်ႉဝႃႈ ၵၢၼ်ၵူၼ်းမိူင်းၵေႃႈ ၵၢၼ်ၵူၼ်းသိုၵ်းမိူၼ်ၵၼ်ၼႆႉၼေႃႈ ၵၢၼ်ၵူၼ်းသိုၵ်းၵေႃႈ ၵၢၼ်ၵူၼ်းမိူင်းမိူၼ်ၵၼ်ၶႃႈ။ ႁဝ်းၶႃႈ ယႃႇပေဝူၼ်ႉဝႃႈ ၵၢၼ်ၽႂ်ၵၢၼ်မၼ်းၼႆႉၼေႃႈ ႁဝ်းၶႃႈလူဝ်ႇလႆႈၸွႆႈၵၼ်ယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၼႆႉၼေႃႈ။ မၢၵ်ႇလူင်တႅၵ်ႇတီႈဝဵင်းၵူတ်ႉၶၢႆ မီးၵူၼ်းမၢတ်ႇၸဵပ်းၸဵတ်းၵေႃႉ။ မၢၵ်ႇလူင်တႅၵ်ႇၼိုင်ႈလုၵ်ႈၵႂႃႇတီႈဝၢၼ်ႈၼမ်ႉၶွၼ် ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇလႄႈ မီးၵူၼ်းမၢတ်ႇၸဵပ်းၸဵတ်းၵေႃႉၼႆယဝ်ႉ။ မၢၵ်ႇလူင်တႅၵ်ႇၼႆႉ လႆႈပဵၼ်ၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 2020 လိူၼ် 8 လွင်ႈ 4 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ဝၼ်း မွၵ်ႈ 12 မူင်း တီႈဝၢၼ်ႈၼမ်ႉၶွၼ် ဢိူင်ႇပၢင်ၵႆႇ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ယွၼ်ႉမၢၵ်ႇလူင်တႅၵ်ႇလႄႈ ၵူၼ်းဢၼ်ႁဵတ်းၵၢၼ်ယူႇၼႂ်းသူၼ်ၶဝ်ႈၵၢပ်ႇ ၽူႈၸၢႆးသွင်ၵေႃႉ ၽူႈယိင်းႁႃႈၵေႃႉ ႁူမ်ႈတင်းမူတ်းၸဵတ်းၵေႃႉ လႆႈမၢတ်ႇၸဵပ်းၸွမ်းလႄႈ ယူႇတီႈၸုမ်းပရႁိတ တီႈၼမ်ႉၽၵ်းၵႃ လႆႈဢဝ်တူဝ် လႆႈဢဝ်လူတ်ႉသေ တၢင်ႇၵႂႃႇသူင်ႇပၼ်တီႈႁူင်းယႃၼမ်ႉၽၵ်းၵႃ ၼႂ်းၼၼ်ႉ တႃႇႁႃႈၵေႃႉ မၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈၶိုၼ်းသူင်ႇၵႂႃႇ ယူတ်းယႃတူဝ်တီႈဝဵင်းလႃႈသဵဝ်ႈ ဝႃႈၼႆ။ ၸွမ်းၼင်ႇလႆႈႁပ်ႉႁူႉၶၢဝ်ႇ ၼႂ်းပိုၼ်ႉတီႈသူင်ႇမႃးၼၼ်ႉ မၢၵ်ႇလူင်ဢၼ်တႅၵ်ႇၼၼ်ႉ ပဵၼ်မၢၵ်ႇသႅၼ်း 40 mm မိူဝ်ႈၽွင်းၸိူဝ်းၶဝ်ၵႂႃႇႁဵတ်းၵၢၼ်ယူႇၼႂ်းသူၼ်ၶဝ်ႈၵၢပ်ႇၼၼ်ႉ ၵူၼ်းၼုမ်ႇၵေႃႉၼိုင်ႈ ဢဝ်သဵမ်သေ ၶုတ်းၺႃးမၢၵ်ႇလူင်ၼၼ်ႉ ထႅင်ႈႁူၵ်းၵေႃႉသမ်ႉ ၼႅတ်ႈမႃးတူၺ်းၸွမ်း။ ၵမ်းၼၼ်ႉ မၢၵ်ႇၵိုင်ႉၵၢင်ႉတႅၵ်ႇသႂ်ႇလႄႈ ၸၢၵ်ႇမၢၵ်ႇတိူဝ်ႉၸပ်းသေ လႆႈမၢတ်ႇၸဵပ်းၵႂႃႇ။ မၢၵ်ႇၼၼ်ႉၵေႃႈ ပဵၼ်ႁူဝ်မၢၵ်ႇလူင်ၵူၺ်းၼႆယဝ်ႉ။ ယွၼ်ႉၸၢၵ်ႇမၢၵ်ႇတိူဝ်ႉၸပ်းၺႃးသေ ဢမ်ႇပေႃးလီလႆႈမႆႈၸႂ်ထိုင်သၢႆၸႂ်သေတႃႉ ၸၢၵ်ႇမၢၵ်ႇတိူဝ်ႉၸပ်းၺႃးတီႈမိုဝ်း ၸွမ်းတူဝ်ၶိင်းၸိူဝ်းၼႆႉသေ ၵႂႃႇမႃးပႆလႆႈယူႇ ၶဝ်ႈၵေႃႈၵိၼ်လႆႈယူႇၼႆ ၽူႈမီးပုၼ်ႈၽွၼ်း ၼႂ်းၸုမ်းပရႁိတ မဵတ်ႉတႃႇသိၼ်ႇ လၢတ်ႈၼႄၼင်ႇၼႆ။ ၸိူဝ်းႁိမ်းႁွမ်းဝၢၼ်ႈၼမ်ႉၶွၼ်ၼႆႉ မိူဝ်ႈဢွၼ်တၢင်းပဵၼ်သိုၵ်းမၢၼ်ႈ တင်းလုၵ်ႈၸုမ်းဢူၺ်းလီပွတ်းႁွင်ႇ ၵႆႉမီးလွင်ႈပဵၼ်ပၢင်တိုၵ်းၵၼ်ယူႇ။ သေ ယႃႇၸူဝ်ႈၽွင်းယၢမ်းၼႆႉတႄႉ ဢမ်ႇပႆႇမီးပၢင်တိုၵ်းသေတႃႉ ယွၼ်ႉပၢင်တိုၵ်းမိူဝ်ႈပူၼ်ႉမႃးၼၼ်ႉသေ မၢၵ်ႇၵဝ်ႇမၢၵ်ႇတွမ်း ဢၼ်ပႆႇတႅၵ်ႇၵေႃႈ ၸၢင်ႈတေၵိုတ်းဝႆႉယူႇတင်းၼမ်ၼႆယဝ်ႉ။ ၸူဝ်ႈၽွင်းယၢမ်းၼႆႉၵေႃႈ ယွၼ်ႉဝႃႈသိုၵ်းမၢၼ်ႈ မီးလွင်ႈၽိူမ်ႉထႅမ်ႁႅင်းသိုၵ်း တီႈၼႂ်းၸႄႈဝဵင်းၵူတ်ႉၶၢႆထႅင်ႈလႄႈ ၵူၼ်းမိူင်းၶဝ်ၵေႃႈ ဢွၼ်ၵၼ်မႆႈၸႂ် ၸူဝ်ႈၽွင်းၶၢဝ်းၽုၵ်ႇသွမ်ႈၼႆႉ ၼႂ်းပိုၼ်ႉတီႈ ၵူဝ်မီးပၢင်တိုၵ်းထႅင်ႈၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇဝႃႈတေပဵၼ်မၢၵ်ႇၵွင်ႈၵေႃႈလီၼႆႉၼေႃႈ မၢၵ်ႇၵူႈၸိူဝ်ႉၵူႈလွင်ႈႁႃႉ သင်ဝႃႈၶႃႈႁၼ် ႁဝ်းၶႃႈထူပ်းၼႆၵေႃႈ လူဝ်ႇလႆႈဢွၼ်ၵၼ်ပၢႆႈၽႆးၽႆးၶႃႈ။ ယႃႇပေၵႂႃႇလဵၼ်ႈၸွမ်းမၼ်းၼႆႉၼေႃႈ မၼ်းဢမ်ႇၸႂ်ႈတႆးၵေႃႉ လႄႈ ဢမ်ႇၸႂ်ႈတၢင်းလဵၼ်ႈႁဝ်းၼႆႉၼေႃႈ။ ၵွပ်ႈဝႃႈမၢၵ်ႇၼႆႉ လီၵူဝ်တႄႉတႄႉၶႃႈ။ မၼ်းၵေႃႈတေၸၢင်ႈတႅၵ်ႇၵႂႃႇလႆႈၵမ်းလဵဝ်ၼေႃႈ သင်ဝႃႈႁဝ်းၶႃႈၵႂႃႇၽႃႇၵႂႃႇတႄႇၺႃးမၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၶႃႈ ၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ တွင်ႈၵႂႃႇမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဝႃႈပၼ်ႁႅင်း ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၶႃႈ။ မႂ်ႇသုင်ၶႃႈ။